မႂ်ႇသုင် ပီႈၼွင်ႉသဵင်ႈၶႃႈ။ မိူဝ်ႈၼႆႉၵေႃႈ မီးလူတ်ႉဝီႇၵူဝ်ႇၶႃႈ ပီႈၼွင်ႉၼႃႇ။ ပေႃးဝႃႈသတၢတ်ႉယဝ်ႉ ၵွၼ်းမၼ်းဢွၵ်ႇၶႃႈၼႃႇ။ ၵၢင်ၼႂ်ၸဵမ်ၸဝ်ႉၼႆႉ မႃးသတၢတ်ႉၼႆ ၵွၼ်းမၼ်းဢွၵ်ႇ ပရူႇ ၼမ်ပႄႇၸႂ်ၶႃႈၼႃႇ။ ဢေႃႈ ဢၼ်ဝီႇတီႇဢူဝ်ႇ ဢၼ်ၶႃႈယၢမ်ႈႁဵတ်းၵႂႃႇယဝ်ႉၶႃႈၼႃႇ ပီႈၼွင်ႉၶႃႈၼႃႇ။ သင်ပီႈၼွင်ႉၶဝ် ပႆႇလႆႈတူၺ်းၵေႃႈ ၵႂႃႇတူၺ်းၵၼ်လႆႈၶႃႈၼႃႇ ပီႈၼွင်ႉၶႃႈၼႃႇ။ ဢၼ်ဝႃႈ ပေႃးၵၢင်ၼႂ်သတၢတ်ႉယဝ်ႉ ၵွၼ်းမၼ်းဢွၵ်ႇ ဝႃႈမၼ်းပဵၼ်ဢီႈသင်မၼ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ၼေႃႇၸႄႇၶႃႈ။ မိူဝ်ႈၼႆႉၵေႃႈ ၶႃႈတေမႃးယႃႉၼေႃႇၸႄႇၶႃႈၼႃႇ ပီႈၼွင်ႉၶႃႈၼႃႇ။ ဝႃႈမၼ်းပဵၼ်ဢီႈသင် ဝႄႈမၼ်းၵွႆၼႆႉ ႁူဝ်သိၼ်ၼေႃႇၸႄႇမၼ်းၵွႆၼႆႉ မၼ်းတၼ်ၼႆႉ မၼ်းပဵၼ်ဢီႈသင်ၼႆႉ မိူဝ်ႈၼႆႉ ႁဝ်းမႃးယႃႉလႄႈ ႁဝ်းမႃးၶျႅၵ်ႉၸွမ်းၵၼ်ၼႃႇ။ မႃးၶႃႈ တီႈၼႆႈ ဢဝ်ပသတၢတ်ႉၵွၼ်းဢွၵ်ႇမႃးၼႆႉၶႃႈၼႃႇ။ ဢေႃႈၶႃႈ ၼႆၶႃႈ ပီႈၼွင်ႉၶဝ် လူတ်ႉဝီႇၵူဝ်ႇၶႃႈၼႃႇ လူတ်ႉဝီႇၵူဝ်ႇၶႃႈၼႃႇ။ မိူဝ်ႈလဵဝ်တႄႉ ႁဝ်းတေလႆႈမႃးယႃႉလူၺ်ႈၼေႃႇၸႄႇၶႃႈ။ ၼႃႈၸပဵၼ်ၼေႃႇၸႄႇ ၼႃႈၸပဵၼ်ၼေႃႇၸႄႇၶႃႈလႄႈၼႃႇ။ ပဵၼ်ဝႅၼ် ပဵၼ်ဝိၼ် ပဵၼ်ၼေႃႇၸႄႇၼႃႇၶႃႈ။ မိူဝ်ႈလဵဝ် ႁဝ်းမႃးၶျႅၵ်ႉၸွမ်းၵၼ်ၼႃႇၶႃႈ။ ဢဝ်ၼၼ်ႉသုတ်းၵေႃႈ ယၢမ်ႈယႃႉၶႃႈ ပီႈၼွင်ႉၶႃႈၼႃႇ။ ဢဝ်တူဝ်ၼႆႉဢွၵ်ႇၶႃႈၼႃႇ။ မႃးႁဝ်းယႃႉၶႃႈၼေႃႈ ဢဝ်ဢွၵ်ႇၶႃႈ။ ဢေႃႈၶႃႈ ၼႆၶႃႈ ပီႈၼွင်ႉၶဝ် ပေႃးဝႃႈဢဝ်ၽႃဢွၵ်ႇယဝ်ႉ ဢဝ်ဢိၼ်ႇတိူဝ်ႇၵူႈလိူင်ႈဢွၵ်ႇ ၶဝ်ၵေႃႈဢဝ်ၽႃၼႆႉဢွၵ်ႇၶႃႈၼႃႇ။ ၼႆၶႃႈ ၽႃၼႆႉဢွၵ်ႇမႃးၼႆၶႃႈၼႃႇ ပီႈၼွင်ႉၶႃႈၼႃႇ။ ၽႃၼႆႉ ပေႃးဢွၵ်ႇမႃး ပီႈၼွင်ႉၶဝ် ၶျႅၵ်ႉတူၺ်းၵၼ်လီလီၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းၵႆႉတႅၵ်ႇၶႃႈၼႃႇ။ ၼႆၶႃႈ ပီႈၼွင်ႉၶဝ် လွင်ႈႁၼ်ၶႃႈၼႆႉ ၼႆၶႃႈ။ ဢေႃႈ မၼ်းၵႆႉတႅၵ်ႇမိူၼ်ၼႆၶႃႈ ပီႈၼွင်ႉၶႃႈၼႃႇ။ ပေႃးဢွၵ်ႇမႃးၼႆၵေႃႈ ၸႅတ်ႈတူၺ်းၵၼ်ၶႃႈၼေႃႈ။ ပေႃးဝႃႈမၼ်းတႅၵ်ႇယဝ်ႉ ႁဝ်းသႂ်ႇၵႂႃႇၶိုၼ်းၼႆၵေႃႈ မၼ်းတေႁဵတ်းႁႂ်ႈၼမ်ႉမၼ်း မၼ်းဢွၵ်ႇမႃးၶႃႈၼေႃႈ။ ပေႃးဝႃႈႁဝ်းဢမ်ႇမီးပဵၼ်ႇ ဢမ်ႇမီး ဢလူင်းဢလႆႇမၼ်းၼႆၵေႃႈ ႁဝ်းၵေႃႈဢဝ်ၵၢဝ်း ႁိုဝ် ဢီႇပီႇၵေႃႇၼႃႇၶႃႈၼေႃႈ။ ဢဝ်ၼၼ်ႉယႃၵေႃႈလႆႈၵူၺ်းၶႃႈ။ ၵူၺ်းၵႃႈ ပေႃးၶႂ်ႈလီၵေႃႈ ပဵၼ်ႇၵၼ်ၼႃႇၶႃႈၼေႃႈ ပီႈၼွင်ႉၶဝ်ၼႃႇ။ ဢေႃႈၶႃႈ ၼႆၶႃႈ ႁဝ်းမႃးတူၺ်းၼေႃႇၸႄႇၵၼ်ၶႃႈ ဝႃႈမၼ်းပဵၼ်ႁိုဝ်ၶႃႈၼႄႇ။ ၼႆၶႃႈ ၸၼ်ဢွၵ်ႇမႃးၶႃႈၼႃႇ။ ဢူဝ်ႈ ပေႇၸႂ်ၶႃႈ ပီႈၼွင်ႉၶဝ်။ လေႃႇ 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 ဢူၺ်း ပေႃးမိူဝ်ႈၼႆႉတႄႉ ႁိုဝ်ဝႃႈ ၵွၼ်းမၼ်းလမ်ၶႃႈလႃႇ ပီႈၼွင်ႉၼႃႇ။ ၵွၼ်းမၼ်းလမ်ၸႂ် ၵွၼ်းမၼ်းဢွၵ်ႇၶႃႈၼႃႇ။ ၵၢင်ၼႂ်မႃး ၵွၼ်းမၼ်းၶၢဝ်ဢွၵ်ႇၵႂႃႇ ပေႇၸႂ်ၶႃႈၼႃႇ။ လေႃႇ လေႃႇ ဢၼ်ၼႆႉၶႄႈပဵၼ် ဢၼ်ထီႉၼိုင်ႈၼႆႉၵွၼ်ႇၶႃႈၼႃႇ တူၺ်းၶႃႈလူး။ လေႃႇ လေႃႇ ဝႆႉဢၼ်ထီႉသွင် ပီႈၼွင်ႉၶဝ် ယႃႇပေၸၼ်ၸိူင်ႉၶႃႈၼႆႉၶႃႈၼႃႇ။ မၼ်းၸၼ်ငၢႆႈမၼ်းၼိုင်ႈၶႃႈၼႃႇ။ ၵႂႃႇၶႃႈငၢတ်ႈဢွၵ်ႇၵေႃႈ ၶႃႈမႃးၸၼ်ၼႄပီႈၼွင်ႉၶဝ်ၶႃႈၼေႃႈ ၼႆၶႃႈလူး။ လေႃႇ လေႃႇ မၼ်းဢွၵ်ႇယၢဝ်းဝႆႉၵေႃႈ ဢဝ်လဵၵ်းငၢတ်ႈယၢင်ႇလႄႈ ၶႆႇၶူင်းပႅၼ်း ႁိုဝ် ၶႆႇၶူင်းပျႃး မႃးငၢတ်ႈ မၼ်းဢွၵ်ႇၵႂႃႇဢွၵ်ႇၶႃႈၼႃႇ။ ဢၼ်ၼႆႉၶႃႈငၢတ်ႈဢွၵ်ႇပၼ်ပီႈၼွင်ႉၶဝ်ၼႃႇ တူၺ်းၶႃႈလူး။ လေႃႇ လေႃႇ ပေႇၸႂ်ၶႃႈ တင်းသၢမ် တင်းသီႇဢၼ်ၶႃႈၼႃႇ ပီႈၼွင်ႉၶဝ်ၼႃႇ တူၺ်းၶႃႈလူး။ လေႃႇ လေႃႇ မၼ်းႁဵတ်းႁႂ်ႈဢူဝ်းလိင်းမၼ်းၵွႆယဝ်ႉ ယဝ်ႉၵေႃႈ ၼမ်ႉမၼ်းၶိူင်ႈလူင်းၵႂႃႇၶႃႈၼႃႇ ပီႈၼွင်ႉၶဝ်ၼႃႇ။ ဢၼ်ၼႆႉၵေႃႈ ငိၼ်းၸဝ်ႈၶွင်ပိူၼ်ႈဝႃႈ တိုၵ်ႉယုၵ်ႉၶိူင်ႈ တိုၵ်ႉဢူဝ်ႇဝႃႇႁွၼ်းမႃးမႂ်ႇၵူၺ်းၼႆ ၶဝ်ဝႃႈၼႆၼႃႇ။ တႄႉၵေႃႈ ဢမ်ႇႁူႉဝႃႈ ၶဝ်ၵႂႃႇႁဵတ်းၵႃႈလႂ်ယဝ်ႉ ပဵၼ်ႁိုဝ်ၵေႃႈ ဢမ်ႇႁူႉၶႃႈၼႃႇ ပီႈၼွင်ႉၶဝ်ၼႃႇ။ ဢေႃႈ ၼၼ်ႉယဝ်ႉၶႃႈ ပီႈၼွင်ႉၶႃႈ။ ပေႃးဝႃႈ ဢမ်ႇႁဵတ်းလီလီ ဢမ်ႇတူၺ်းလီလီၼႆၵေႃႈ မၼ်းၵေႃႈ ၸိူင်ႉၼႆၶႃႈ ပီႈၼွင်ႉၶဝ်ၼႃႇ။ ၼႆၵေႃႈ မၼ်းၵေႃႈ ဢမ်ႇမီးသင်ၶႃႈၼႃႇ။ ႁဝ်းၵေႃႈ ဢွၵ်ႇမႃးၵေႃႈ မႃးပိၼ်ႇဝႅၼ်လုၵ်ႈသုပ်ႇ ဢေႃႈ ပိၼ်ႇဝႅၼ်ႁူဝ်သိတ်ႇၼေႃႇၸႄႇၶႃႈ။ ဢမ်ႇၸႂ်ႈပိၼ်ႇဝႅၼ်လုၵ်ႈသုပ်ႇ ဝႅၼ်ၼေႃႇၸႄႇ ပိၼ်ႇဝႅၼ်ထွင်းလိူင်ထွင်းလႅင် ၼႆၵေႃႈ ယဝ်ႉၶႃႈၼႃႇ ပီႈၼွင်ႉၶႃႈၼႃႇ။ မၼ်းၵေႃႈ ဢမ်ႇမီးသင်ၶႃႈ။ ဢေႃႈၶႃႈ ၶွပ်ႈၸႂ်ၼမ်ၶႃႈ မႂ်ႇသုင်ၶႃႈ။